မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၸိူဝ်းလွမ်တူၺ်းလၢႆးၵၢၼ်ၶႃႈယူႇၼေႃႈ။ တေႃႈလဵဝ်ၼႆႉ ပဵၼ်လၢႆးၵၢၼ် သျၢၼ်ၼိဝ်းဢၢႆႇထီႇ ၼၼ်ႉၵေႃႈ လၢႆးၵၢၼ်တၢင်းႁူႉၵႅမ်တူဝ်ၼႆႉၶႃႈၼေႃႈ။ ဢေႃႈၶႃႈ မႃးႁူပ်ႉထူပ်းၶႃႈ လိူဝ်လႅင်းၶႃႈ ၼႂ်းလၢႆးၵၢၼ်ၼႆႉၼေႃႈ။ ဢေႃႈၶႃႈ မိူဝ်ႈၼႆႉ ႁဝ်းတေမႃးၸွႆႈယႃလၢတ်ႈပၼ်ပီႈၼွင်ႉၶဝ် ၵဵဝ်ႇလွင်ႈ ပေႃးမိူဝ်ႈႁဝ်းထၢႆႇဝီႇတီႇဢူဝ်ႇၼႆႉၼေႃႈ ၼႆႉၼေႃႈ ပေႃးထၢႆႇဝီႇတီႇဢူဝ်ႇၼေႃႈ ထၢႆႇဝီႇတီႇဢူဝ်ႇၸွမ်းၾူၼ်းၼၼ်ႉ မိုဝ်းထိုဝ်ၼႆႉၼေႃႈ။ ပေႃးႁဝ်းထၢႆႇၵမ်းသိုဝ်ႈ ယဝ်ႉၵေႃႈ ႁဝ်းဢမ်ႇမီးမႆႉ သဵင်မၼ်းဢမ်ႇလီၼႆ ၸိူဝ်းဢၼ်တီႈပိူၼ်ႈထွမ်ႇငိၼ်းၼႆႉ ပိူၼ်ႈၵေႃႈဢမ်ႇၶႂ်ႈထွမ်ႇၶႃႈၼေႃႈ။ ၵႆႉမီးသဵင်လူမ်းသဵင်ႁၢင်ႈၶဝ်ႈမႃးၼႆႉ မၼ်းႁဵတ်းႁႂ်ႈ မိူၼ်ၸိူင်ႉဝႃႈ မၼ်းႁဵတ်းႁႂ်ႈသမႃႇထိ ၼၼ်ႉၵေႃႈ တွၼ်ႈတႃႇႁဝ်းတေလႆႈႁူႉၸၵ်း ၼိူဝ်ႉၵႂၢမ်းဢၼ်တီႈပိူၼ်ႈလၢတ်ႈၼၼ်ႉၼႆႉ ပွင်ႇၵၼ် တီႈဢုပ်ႇမႃး ယဝ်ႉၵေႃႈ ပွင်ႇၵပ်းႁဝ်းၼၼ်ႉၼေႃႈ။ ဝႃႈဢၼ်တီႈပိူၼ်ႈလၢတ်ႈယူႇၼၼ်ႉၼႆႉ ပဵၼ်ၸိူင်ႉႁိုဝ်ၼႆႉ ဢၼ်ၼၼ်ႉႁဝ်းလၢတ်ႈယူႇၼၼ်ႉ တေပဵၼ်ၸိူင်ႉ မၼ်းပဵၼ်ၸိူင်ႉႁိုဝ် ယဝ်ႉၵေႃႈ ပိူၼ်ႈလႆႈႁူႉ ယဝ်ႉပိူၼ်ႈၵေႃႈလႆႈငိၼ်းၼႆႉၼေႃႈ။ သဵင်ပဵၼ်ဢၼ် ပဵၼ်လွင်ႈၼိုင်ႈ တီႈႁဝ်းလူဝ်ႇလႆႈဝူၼ်ႉထိုင်ၼေႃႈ။ ဢေႃႈၶႃႈ ၼႆႉၵေႃႈ မိူဝ်ႈၼႆႉ ၶႃႈတေၵႂႃႇႁႃသိုဝ်ႉမႆႉဢၼ်ၼိုင်ႈမႃးၼေႃႈ။ ပိူၼ်ႈဝႃႈမၼ်းမီးၼႂ်းသေႇဝႅၼ်ႇၵေႃႈ ပိူၼ်ႈမီးၶၢႆယူႇၼႆၼေႃႈ။ ဢေႃႈၶႃႈ ၵႃႈၶၼ်မၼ်းတႄႉ တေမွၵ်ႈ 199 200 ယွမ်းဝၢတ်ႇၼႆၼေႃႈ။ ဢေႃႈၶႃႈ ၵေႃႈတေၵႂႃႇႁႃတူၺ်းၼေႃႈ ၸွႆႈယႃလၢတ်ႈပၼ် မွၵ်ႇလၢတ်ႈပီႈၼွင်ႉၶဝ်ဝႃႈ မၼ်း ၽွင်းမိူဝ်ႈႁဝ်းၸႂ်ႉမႆႉလႄႈ ႁဝ်းဢမ်ႇၸႂ်ႉမႆႉၼၼ်ႉ တေပဵၼ်ၸိူင်ႉႁိုဝ်ၼေႃႈ။ ဢေႃႈၶႃႈ သဵင်မၼ်းတေလႆႈပဵၼ်ၸိူင်ႉႁိုဝ်ၼေႃႈ။ ဢေႃႈၶႃႈ ယဝ်ႉၵေႃႈ ၼၼ်ႉတီႈၶႃႈလႆႈၸွႆႈယႃလၢတ်ႈဝႆႉၼၼ်ႉၼႆႉ တေပဵၼ်ၸိူင်ႉႁိုဝ်ၼႆၵေႃႈ ၵမ်းမႃးတူၺ်းၶႃႈၼႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၼင်ႇတီႈၶႃႈလႆႈလၢတ်ႈဝႆႉၼေႃႈ ဝႃႈႁဝ်းတေၵႂႃႇသိုဝ်ႉမႆႉမႃးၼႆႉ ၵမ်းၼႆႉလႆႈမႃးၶႃႈၼေႃႈ။ မႆႉ ၵႃႈၶၼ်မၼ်းယူႇတီႈ 199 ၶႃႈ။ 199 ၶႃႈၼႃႈ ၼေႃႈ။ 200 ယွမ်းဝၢတ်ႇၼိုင်ႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တၢင်းၼႂ်းမၼ်းတေမီးၸိူင်ႉႁိုဝ်ၼႆ ႁဝ်းမႃးတူၺ်းၵၼ်ၼႃႈၼေႃႈ ဝႃႈမၼ်းတေ ႁၢင်ႈၽၢင်မၼ်းတေမွၵ်ႈၵႃႈႁိုဝ်ၼႆၼေႃႈ။ ၼႃႈၼႃႈ ပဵၼ်မႆႉၶႃႈ မႆႉတီႈၸႂ်ႉလႆႈတင်းၶွမ်း ယဝ်ႉၵေႃႈလႆႈတင်း ၵွင်ႈယႂ်ႇၼေႃႈ ၵွင်ႈ DSLR ၼေႃႈ ယဝ်ႉၵေႃႈမိုဝ်းထိုဝ် ယဝ်ႉၵေႃႈ သမၢတ်ႉၾူၼ်းၼေႃႈ တီႈ ၵႆႉၵႆႉၽၢၼ်ၵၼ်ၼေႃႈ ၶႃႈ ၼႆႉၼႃႈ ပဵၼ်ၼႃႈၶၢင်ႈၼွၵ်ႈၼေႃႈ ဢေႃႈ ပေႃးဝႃႈ ၸိုဝ်ႈမၼ်းၸိုဝ်ႈဝႃႈ ပဵၼ်ၶၢႆႇၶွင်တူဝ်ၼႆႉၼေႃႈ ၼူဝ်ႇဝူဝ်ႇ ၼႆႉၼႃႈ ၼူဝ်ႇဝူဝ်ႇ ၼႆႉၼႃႈ ၼူဝ်ႇဝူဝ်ႇ ၼႆႉၼႃႈ ၸိုဝ်ႈမၼ်းၼႃႈ ဢေႃႈၶႃႈ ယီႈႁေႃႈမၼ်းတႄႉပဵၼ် လၢႆႉ ၼႆႉၼႃႈ သတရီးမိင်း ၼႆႉၼႃႈ လၢႆႉသတရီးမိင်း ၼႆႉၼႃႈ ၸိုဝ်ႈမၼ်းၼေႃႈ ဢေႃႈၶႃႈ ယၢင်ႇလၢႆႉသတရီးမိင်း ၼႆႉ ယွၼ်ႉဝႃႈယၢင်ႇၼႆ ဢဝ်ၸႂ်ႉတွၼ်ႈတႃႇ လၢႆႉသူတ်းၵေႃႈလႆႈၼႃႈ ယဝ်ႉၵေႃႈၸႂ်ႉတွၼ်ႈတႃႇ ႁဝ်းထၢႆႇ ယဝ်ႉၵေႃႈႁဝ်းၵဵပ်းသဵင်တၢင်ႇတၢင်ႇ တီႈႁဝ်း လူဝ်ႇၼၼ်ႉၼေႃႈ လူဝ်ႇၵဵပ်းသဵင်မၼ်းၼႃႈ။ ပေႃး ၵူၼ်းၼႆႉၼႃႈ ပေႃးႁဝ်းၸႂ်ႉ မႆႉ ပေႃးႁဝ်းၸႂ်ႉမိုဝ်းထိုဝ်လၢႆၼေႃႈ ဢၼ်ၼႆႉၵေႃႈ ၾူၼ်းလၢႆၼေႃႈ ယဝ်ႉၵေႃႈၸႂ်ႉ မႆႉၼႆႉ မၼ်းပဵၼ်ႁၢင်ႈၼႆ မၢင်ပွၵ်ႈႁဝ်းၵဵပ်းသဵင်ယၢင်ႇမႃးၼႆႉ မၼ်း ယၢပ်ႇၶႃႈၼေႃႈ မၼ်းလႆႈမႃးၵွၵ်းတူၺ်းၼေႃႈ မႃးတီႈၼႆႈၼေႃႈ။ ၼေႃႈ ဢေႃႈၶႃႈ ၵွၵ်းတူၺ်းၼႆႉ မၼ်းမီးၵွင်ႇၶႅမ်ႉဢႃႈ ၶႅမ်ႉဢႃႈၼေႃႈ ၵွင်ႇႁၢင်ႈလီဢႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီး ပိူၼ်ႈႁွင်ႉဝႃႈ မီးပၵၼ်မၼ်းၸွမ်းၼႆၼေႃႈ။ ပၵၼ်မၼ်းတႄႉ ၼႆၼေႃႈ ၼႆႉပိူၼ်ႈႁွင်ႉ ပေႃးမီးၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈ မၼ်းမီးပၵၼ်ၼေႃႈ ပၵၼ်။ ပေႃးႁဝ်းၵႂႃႇသိုဝ်ႉတီႈလႂ်ၵေႃႈၼေႃႈ ပေႃးသိုဝ်ႉဝႅၼ်ႉၸိူင်ႉၼႆၼေႃႈ ၵေႃႈ ပိူၼ်ႈၵေႃႈတေမီးပၵၼ်ဝႆႉယူႇယဝ်ႉၼေႃႈ။ ၵူၺ်းၼႃႇဝႃႈ ႁဝ်းယႃႇပႅတ်ႈ ၼၼ်ႉမၼ်းၼႃႇၼေႃႈ။ ဢေႃႈၶႃႈ ဢွၵ်ႇမႃးပဵၼ်ထူင်ဢၼ်ၼႆႉၼေႃႈ ပဵၼ်ၶႅမ်ႉၼေႃႈ။ တၢင်းၼႂ်းၶႃႈ တၢင်းၼႂ်းမီးၶူႈမိုဝ်းၶႃႈ ၶူႈမိုဝ်း ယဝ်ႉၵေႃႈ လၢႆး ၼႆႉ ၼႆႉပဵၼ်ၵၼ်ၶျိုၼ်ႈၼေႃႈ ၵၼ်ၶျိုၼ်ႈ မၼ်းၵေႃႈ ဝေႇလႃးသႂ်ႇ ယဝ်ႉၵေႃႈ ဝႆႉပၼ် ဝေႇလႃးမၼ်းယမ်ႉၼႆႉ မၼ်းတေ ၼၼ်ႉၼေႃႈ ပဵၼ်ၼေႃႈ ႁဝ်းၵဵပ်းဝႆႉၼႂ်းၵွင်ႇၼၼ်ႉၼေႃႈ။ ၼႆႉၼေႃႈ မိုဝ်းၵေႃႈတေပဵၼ် ဢင်းၵိတ်ႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီးလွၵ်းလၢႆး တၼ်းသႂ်ႇၼႆႉၼေႃႈ။ ၵေႃႈၼႆႉၶႃႈ ပေႃးၵႆႉဢၢၼ်ႇၵေႃႈဢၢၼ်ႇၼေႃႈ။ ပေႃး သင်ၸိူဝ်ႉဝႃႈၼႆၼေႃႈ ဢၼ်ပၵၼ်ၸိူဝ်းၼႆႉၼေႃႈ ႁဝ်းသၵႅၼ်ႇတူၺ်း ယဝ်ႉၵေႃႈလူင်းထပဵၼ်းလႆႈၼေႃႈ။ ၶႃႈ တၢင်းၼႂ်းႁၢင်ႈၼႆႉပဵၼ်ထူင်ၸိူဝ်းၼႆႉမႃးၼေႃႈ။ လႆႈဝႃႈလီၶႃႈၼႆႉၼေႃႈ။ ပေႃးသိုဝ်ႉမႆႉမႃး လႆႈထူင်မႃးၼႆႉၼေႃႈ။ မၢင်တီႈၶဝ်သိုဝ်ႉမႃး ပေႃးလႆႈထူင်မႃးၼေႃႈ။ တၢင်းၼႂ်းမၼ်းတေမီးႁၢင်ႈၼႆႉ ၼႆႉၼေႃႈ။ ၼႆႉ မႆႉၵေႃႈတေပဵၼ်မၼ်းၼႆႉၼေႃႈ။ တၢင်းယၢဝ်းမႆႉမၼ်းၵေႃႈမႃးတူၺ်းၼေႃႈ တီႈလႂ်ၼႆႉ။ ၸိူဝ်းၼႆႉ ၸႂ်ႉလႆႈတင်း PC DSLR လႄႈၵေႃႈ Mac လႄႈၵေႃႈ OS ၼႆႉၼေႃႈ၊ Mac OS ၼေႃႈ၊ iOS ၼေႃႈ။ ၸိူဝ်း iPhone တီႈမီးႁူးသဵပ်ႇမႆႉၵေႃႈ ၸႂ်ႉလႆႈယူႇၼေႃႈ။ မၼ်းၵေႃႈ ၸႂ်ႉႁႃတူဝ်တေႃႇမႃး တေႃႇလႆႈၼေႃႈ။ ဢေႃႈၶႃႈ တၢင်းယၢဝ်းမၼ်းယူႇတီႈ ၵေႃႈ မွၵ်ႈမဵတ်ႉၼႆႉၼႃႇ။ ၼႆႉ ဢၼ်ၼႆႉတူဝ် ဢၼ်ၼႆႉၼေႃႈ ၸႂ်ႈႁႃ မွၵ်ႈမဵတ်ႉၼႆႉ မွၵ်ႈမဵတ်ႉၼႆႉ မွၵ်ႈမဵတ်ႉၼိုင်ႈၶႃႈ။ ၶႃႈ ၵေႃႈလႆႈဝႃႈ ၶိုၵ်ႉၶႅမ်ႉၶႃႈၼေႃႈ။ ႁဵတ်းသင်ၼႆ မီးသွင်ဢၼ်ၶႃႈ။ ၼႂ်းတေႃႇတႃႇသႂ်ႇၵွင်ႈ ၵွင်ႈယႂ်ႇၼေႃႈ ၼိုင်ႈသွင်ၶွမ်းၼေႃႈ။ ၼႂ်းတေႃႇတႃႇ တေႃႇၾူၼ်းၼေႃႈ တေႃႇမိုဝ်းထိုဝ်ၼေႃႈ။ လႄႈၵေႃႈ တူဝ်ၼႆႉပဵၼ်တူဝ်မႆးမၼ်း လႄႈၵေႃႈ တူဝ်ၼိပ်ႇမၼ်းၼႃႇ။ ၼႆႉၼေႃႈ ၼႆႉ ၾူမ်းမၼ်းၼေႃႈ။ တူဝ်ၼိပ်ႇမၼ်း ႁဝ်းသႂ်ႇတူဝ်လႂ် သႂ်ႇဢၼ်လႂ်သေၶႃႈ ယွၼ်ႉႁႅင်းၼႆ ႁဝ်းလူဝ်ႇၵၼ်လူမ်းမၼ်းၶႃႈၼေႃႈ။ ၼႆႉၼေႃႈ ၼႆႉၵေႃႈ တူဝ်ၼႆႉႁဝ်းၵေႃႈ ၵဵပ်းဝႆႉၼေႃႈ။ ၵဵပ်းသိမ်းၼႆႉၼေႃႈ။ ၼႆႉၵေႃႈ လႆႈဝႃႈ ၶႅမ်ႉလႅပ်ႈၼေႃႈ။ လၢၵ်ႇလၢႆး တႃႇတေမႃးၼႆႉၼေႃႈ။ ဢၼ်လႂ်ၼႆႉ မီးသၢမ်မဵဝ်းလႆႈမႃးၼေႃႈ။ ၵပဝ်ႇႁေ တူဝ်မႆးႁေ လႄႈၵေႃႈ တူဝ်ၼႆႉ ၾဵတ်ႉသျႄး ၶဝ်ႁွင်ႉဝႃႈ ဝိၼ်းသျိဝ်းၼႆႉၼေႃႈ၊ ဝိၼ်းသျိဝ်းၼေႃႈ။ လႄႈၵေႃႈ တူဝ်ၼိပ်ႇမၼ်းၼႃႇ။ ဢေႃႈၶႃႈ တူဝ်ၼိပ်ႇမၼ်းၼႆႉ ဢွၵ်ႇလႆႈၼေႃႈ။ ၼႆႉၼေႃႈ လႆႈၼႃႇ။ ဢဝ်ၽႅတ်ႉသ်ပွတ်ႉၼႆႉ သႂ်ႇၵႂႃႇၼႆႉၼေႃႈ၊ လဵၵ်ႉၵႂႃႇၼႆႉၼေႃႈ။ ၼႆႉၵေႃႈ ၶႅမ်ႉလႅပ်ႈၼေႃႈ။ လီၶႃႈၼေႃႈ မႆးတီႈထႅမ်တူဝ်တေႃႇမႃးၼႆႉ ပေႃးမၢင်တီႈ မၢင်ၸိူဝ်းမၢင်ဢၼ် ၶဝ်ထႅမ်တူဝ်တေႃႇမႃးၼႆႉ သုၵ်ႉသၵ်ႉၶႃႈ။ ပေႃးယၢင်ႇၼႆ ပေႃးၵႂႃႇတေႃႇၵပ်း တၢင်ႇမဵဝ်းၼေႃႈ။ ၶဝ်တေမီးဢၼ်မႆးၼိုင်ႈ တီႈၶဝ်သိုဝ်ႉမႃးၼေႃႈ။ ၼႆႉတေပဵၼ်ၶွင်တီႈၶဝ်ၸႂ်ႉသဵပ်ႇယူႇတီႈၵွင်ႈတူဝ်ၼၼ်ႉၼေႃႈ။ ဢေႃႈၶႃႈ ၶၢင်ႈၼႆႉတေပဵၼ်သွင်ၶိတ်ႇၼေႃႈ။ သွင်ၶိတ်ႇၼႆႉ ၸႂ်ႉလႆႈၵပ်းၶွမ်း လႄႈၵေႃႈ ၸႂ်ႉလႆႈၵပ်း ၵွင်ႈ DSLR ၼေႃႈ၊ ၵွင်ႈယႂ်ႇၼႆႉၼေႃႈ။ လႄႈၵေႃႈ ၶၢင်ႈၼႆႉတေပဵၼ်ပၢႆသႂ်ႇၾူၼ်းၼေႃႈ။ ၼႆႉၼႃႇ ပေႃးမီးၸိူင်ႉၼႆ ပီႈၼွင်ႉတေလႆႈၵႂႃႇသိုဝ်ႉသၢႆၸိူင်ႉၼႆမႃးၼေႃႈ။ တေပဵၼ်လွင်ႈသုၵ်ႉသၵ်ႉၶႃႈ။ ပေႃးၼႆ ပိူၼ်ႈပၼ်မႃးၼႆၵေႃႈ လႆႈမႃးၶႅမ်ႉလႅပ်ႈၼေႃႈၶႃႈ။ ႁဝ်းမႃးရီႇဝိဝ်းၵၼ် ဝၼ်းၼႆႉၶႃႈၼေႃႈၶႃႈ။ သင်ၸိူဝ်ႉပီႈၼွင်ႉၶဝ်လႆႈၸႂ် လၢႆးၵၢၼ်တီႈၶဝ်ၼႆႉၼႆၵေႃႈ ယႃႇလိုမ်းၶႃႈၼေႃႈ ၵူတ်းလၢႆႉ ၵူတ်းသျႄး လႄႈ ၵူတ်းသပ်ႉသၶရၢႆႉ ပၼ်ၵၼ်ႁႂ်ႈၼေႃႈ။ ၸင်ႇလႆႈပဵၼ်ႁႅင်းၸႂ်ၶဝ် လႆႈႁဵတ်းပွၵ်ႈၵႂႃႇၼေႃႈ။ ဢေႃႈၶႃႈ တႃႇဝၼ်းမိူဝ်ႈၼႆႉ မႂ်ႇသုင်ၶႃႈ။